မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸွမ်ၶမ်းသႃႇထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁွတ်ႈထိုင်ဝၼ်းထီႉ 18 မႃးႁွတ်ႈ 18 ဝၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ တေမီးၼိုင်ႈၶဵတ်ႉလပ်ႉ မႃးမွၵ်ႇလၢတ်ႈပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇတီႈတေၵႂႃႇထွမ်ႇႁူဝ်ၶေႃႈမုၼ်းလီလီ ၶေႃႈမုၼ်းလီလီ ၼႆၼႆ တဵၵ်းတိတ်းတၢမ်း တဵၵ်းသျႄး တဵၵ်းၶွမ်ႇမႅၼ်ႉ ပၼ်တၢင်းႁၼ်ထိုင် တႂ်ႈၶလိပ်ႉၼႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ႁဝ်းတေမႃး ဢဝ်ၶေႃႈလႅၵ်ႈလၢႆႈပၢႆးဝူၼ်ႉၵၼ်သေယဝ်ႉလႄႈ မႃးပိၼ်ႇၵၼ် မႃးလႅၵ်ႈလၢႆႈၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်ႁူႉဢၼ်ၼိုင်ႈ ၶႃႈယိင်းဢမ်ႇႁူႉဢၼ်ၼိုင်ႈၼႆ ၶႃႈယိင်းလၢတ်ႈၼႄပီႈၼွင်ႉၶဝ် ပီႈၼွင်ႉၶဝ်ၶိုၼ်းမႃးလၢတ်ႈၼႄၶႃႈၼႆ ႁဝ်းၵေႃႈတေလႆႈႁူႉၵႂႃႇၸွမ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼိုင်ႈၶဵတ်ႉလပ်ႉဢၼ်ဝႃႈၼၼ်ႉ မီးသင်ၼႆၶႃႈၼေႃႈ။ ဢေႃႈၶႃႈ ၼိုင်ႈၶဵတ်ႉလပ်ႉၼႆႉၼႆ ႁဝ်းလူဝ်ႇလႆႈႁဵတ်းတူဝ်ၸဝ်ႈၵဝ်ႇႁဝ်းၼႆႉ ပဵၼ်မိူၼ်ၸိူင်ႉၼင်ႇ လုၵ်ႈဢွၼ်ႇ 3 ၶူပ်ႇ 4 ၶူပ်ႇ 5 ၶူပ်ႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ လုၵ်ႉၶိုၼ်ႈမႃး လိူမ်ႈတူၼ်ႈမႂ်ႇ လူၺ်ႈတူဝ်ၸဝ်ႈၵဝ်ႇ ႁဵတ်းလွင်ႈ ၶိုၼ်ႈယႂ်ႇ လူၺ်ႈလွင်ႈတူဝ်ၸဝ်ႈၵဝ်ႇ ႁဵတ်းလွင်ႈမႂ်ႇမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ၵူၼ်းဢႃႇရူမ်ႇလီ မီးတၢင်းသိူဝ်းၸႂ် ၵျေႃႇၸႂ်ယူႇတလွတ်ႇဝေးလႃးၼႆၶႃႈၼေႃႈ။ ပဵၼ်ၵူၼ်း ပိူၵ်ႇပၢၼ်း ဢႃႇရူမ်ႇလီ မီးၶႂၢမ်းသုၵ်ႉ သၼုၵ်ႉသၼၢၼ်ယူႇတလွတ်ႇဝေးလႃးၼႆၶႃႈၼေႃႈ။ ဢေႃႈၶႃႈ လူဝ်ႇလႆႈႁဵတ်းတူဝ်မိူၼ်ၸိူင်ႉၼင်ႇ လုၵ်ႈဢွၼ်ႇ 4-5 ၶူပ်ႇၼၼ်ႉၼႆၶႃႈၼေႃႈ။ ယႃႇပေႁဵတ်းၼမ်ႉတဵမ်ၵႅဝ်ႈ ယဝ်ႉၵေႃႈ ယႃႇပေႁဵတ်းႁႂ်ႈပဵၼ်ၵူၼ်း ႁူႉၼမ်ၼႆၶႃႈၼေႃႈ။ ပေႃးဝႃႈႁဝ်းပဵၼ်ၵူၼ်းတီႈႁူႉၼမ်ၼႆၶႃႈၼေႃႈ ႁဝ်းပဵၼ်ၵူၼ်းလူင်ၼႆၶႃႈၼေႃႈ။ သင်ဝႃႈႁဝ်းပဵၼ်ၵူၼ်းလူင်ၼႆ ႁဝ်းတေပဵၼ်ၵူၼ်းတီႈ ဝူၼ်ႉၼမ် ဢမ်ႇပွႆႇဝၢင်းလႆႈ ယဝ်ႉၵေႃႈ ဢမ်ႇမီးတၢင်းသိူဝ်းၸႂ်ၼႆၶႃႈၼေႃႈ။ လွင်ႈသင်ၵေႃႈၵဵပ်းမႃးဝူၼ်ႉ လွင်ႈသင်ၵေႃႈၵဵပ်းႁဵတ်းႁႂ်ႈတူဝ်ၸဝ်ႈၵဝ်ႇ ဢမ်ႇမီးတၢင်းသိူဝ်းၸႂ် ၵူတ်ႇတၼ်းတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ပေႃးၸိူင်ႉၼၼ် ယႃႇပေႁဵတ်းတူဝ်မိူၼ်ပဵၼ်ၵူၼ်းလူင်ၼႆၶႃႈၼေႃႈ။ ဢေႃႈၶႃႈ ႁဵတ်းတူဝ်မိူၼ်ပဵၼ်လုၵ်ႈဢွၼ်ႇ 4-5 ၶူပ်ႇၼႆၶႃႈၼေႃႈ။ လုၵ်ႈဢွၼ်ႇ 4-5 ၶူပ်ႇၼႆၶႃႈၼႃႇ ၶဝ်တေလႆႈၸႂ်လဵပ်ႈႁဵၼ်း ႁဵၼ်းႁူႉ ႁဵတ်းလွင်ႈမႂ်ႇမႂ်ႇၼႆၶႃႈၼေႃႈ။ ဢၼ်တီႈၶဝ်ဢမ်ႇႁူႉ ၶဝ်ၵေႃႈႁဵတ်းတူၺ်းၼႆၶႃႈၼေႃႈ။ ဢၼ်ၼႆႉတီႈၶဝ်ဢမ်ႇႁူႉ ၶဝ်ၵေႃႈထၢမ်ႁဝ်းၼႆၶႃႈၼေႃႈ။ ႁဝ်းၵေႃႈလၢတ်ႈၼႄၶဝ် ၶဝ်ၵေႃႈႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၶဝ်ပဵၼ်ၵူၼ်းတီႈႁႃလဵပ်ႈႁဵၼ်း ယဝ်ႉၵေႃႈႁဵၼ်းႁူႉ ႁဵတ်းလွင်ႈမႂ်ႇမႂ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆလႄႈ ႁဝ်းဝႃႈ လူဝ်ႇလႆႈႁဵတ်းတူဝ်ၸဝ်ႈၵဝ်ႇႁဝ်းၼႆႉ ပဵၼ်မိူၼ်ၸိူင်ႉၼင်ႇ လုၵ်ႈဢွၼ်ႇ 4-5 ၶူပ်ႇၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈပၢႆးဝူၼ်ႉႁဝ်းမီးလွင်ႈမူတ်းသႂ် ယဝ်ႉၵေႃႈ ပၢႆးဝူၼ်ႉႁဝ်းၼႆႉ မၼ်းဢမ်ႇၸႂ်ႈၼမ်ႉတဵမ်ၵႅဝ်ႈ မၼ်းတေထေးၼမ်ႉသႂ်ႇၵမ်းဢိတ်းၵမ်းဢိတ်း ယဝ်ႉၵေႃႈတေတဵမ်မႃးၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မိူၼ်ၸိူင်ႉၼင်ႇ ႁဝ်းပွင်ႉ ႁဝ်းထႃႉ ႁဝ်းလႃႇ ႁဝ်းဝႃႈ ၶဝ်ၵေႃႈ ဢမ်ႇတွၼ်ႉၸႂ်လမ်ႁဝ်းၼႆၶႃႈၼေႃႈ။ ႁဝ်းႁႅမ် ႁဝ်းထႃႉၶဝ် ၶဝ်ၵေႃႈႁႆႈၶႄႉၵမ်းလဵဝ်ၵမ်းၵေႃႈ ၶဝ်ၵေႃႈမႃးလီတေႃႇႁဝ်းယဝ်ႉၼႆၶႃႈၼေႃႈ။ ပေႃးၸိူင်ႉၼၼ် ၶဝ်တေဢမ်ႇၸႂ်ႈပဵၼ်ၵူၼ်းတီႈ ၶီႈၸႂ်လမ်ငၢႆႈ ၶီႈငုတ်ႇငိတ်ႇငၢႆႈ လႄႈၵေႃႈ ပဵၼ်ၵူၼ်းတီႈဝူၼ်ႉၼမ် ပဵၼ်ၵူၼ်းတီႈဢမ်ႇၵျေႃႇၸႂ်ၼႆ ၶဝ်တေဢမ်ႇပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ပၢႆးဝူၼ်ႉၶဝ်ၼႆႉ ပေႃးရိသုတ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ လဵပ်ႈႁဵၼ်းႁႃတၢင်းႁူႉဢၼ်မႂ်ႇမႂ်ႇ ႁဵတ်းလွင်ႈမႂ်ႇမႂ်ႇ သၢင်ႈလွင်ႈၸၢတ်ႈပၢၼ်မႂ်ႇမႂ်ႇၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် တူဝ်ႁဝ်းၵေႃႈ လူဝ်ႇလႆႈႁဵတ်းမိူၼ်ၸိူင်ႉၼင်ႇ လုၵ်ႈဢွၼ်ႇ 4-5 ၶူပ်ႇၼၼ်ႉၼႆၶႃႈၼေႃႈ။ ၼင်ႇႁိုဝ်ပၢႆးဝူၼ်ႉႁဝ်းတေလိူမ်ႈတူၼ်ႈမႂ်ႇမႂ်ႇ ႁဵၼ်းႁူႉလွင်ႈမႂ်ႇမႂ်ႇ ႁဵတ်းသၢင်ႈလွင်ႈမႂ်ႇမႂ်ႇ တေလႆႈလွင်ႈမႂ်ႇမႂ်ႇ ယဝ်ႉၵေႃႈ ၸၢတ်ႈပၢၼ်ႁဝ်းၵေႃႈတေၶိုၼ်ႈယႂ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ႁူဝ်ၶေႃႈမုၼ်း ၼိုင်ႈၶဵတ်ႉလပ်ႉလီလီ ယဝ်ႉၵေႃႈ လႆႈၽလၢင်း လႆႈၶေႃႈမုၼ်း လႆႈၶႂၢမ်းၶိတ်ႉလီလီၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၶေႃႈမုၼ်းဢၼ်ၼႆႉၵေႃႈ မႃးမွၵ်ႇမႃးလၢတ်ႈၼႄပီႈၼွင်ႉၶဝ်လႄႈ လၢတ်ႈပၼ်ပႃးတူဝ်ၸဝ်ႈၵဝ်ႇပႃးထႅင်ႈၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈၶေႃႈမုၼ်းဢၼ်ၼႆႉလႆႈလီ ပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆ ယႃႇလိုမ်းတဵၵ်းသျႄးၵႂႃႇပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ ၼင်ႇႁိုဝ်ၶႃႈယိင်းတေဢဝ်ၶေႃႈမုၼ်းလီလီ ၶေႃႈမုၼ်းလီလီသေယဝ်ႉလႄႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ် ႁၼ်တေႃႇပေႃးသုတ်းတႃႇ 21 ဝၼ်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေၸူပ်းၶလိပ်ႉဢၼ်ၼႆႉၵႂႃႇၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇတီႈတေၸူပ်းၶလိပ်ႉၵေႃႈ တေယွၼ်းၼႄႉၼမ်းတူဝ်ၸဝ်ႈၵဝ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၶႃႈယိင်းပဵၼ်ၵူၼ်းတီႈၶၢႆၶွင်ၼိူဝ်ဢွၼ်ႇလၢႆးၶႃႈ၊ ၶၢႆၶူဝ်းတႆး ယဝ်ႉၵေႃႈ ၶၢႆဢႃႇႁၢၼ်သိူမ် တွၼ်ႈတႃႇပၢႆးယူႇလီၼႆၶႃႈၼေႃႈ။ ၶူဝ်းတႆးၵေႃႈ တေမီး ၵူၼ်းတႆးသၢမ်ပၢၼ်ၸဵတ်းသႅမ်ႇ ၵူၼ်းယိင်း ၵူၼ်းၸၢႆး ၵူၼ်းၼုမ်ႇ ၵူၼ်းထဝ်ႈ လုၵ်ႈဢွၼ်ႇ ၵူၼ်းလူင် တေမီးၵူႈသႅၼ်းၼႆၶႃႈၼေႃႈ။ လႆႈၸႂ်ၸႃႉမဵဝ်းလႂ်ၼႆၵေႃႈ တွင်ႈတၵ်ႉထၢမ်ၵၼ်မႃးလႆႈ ၼႂ်းၶေႃႈၵႂၢမ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶၢႆဢႃႁၢၼ်သိူမ်ၼႆၶႃႈၼေႃႈ တွၼ်ႈတႃႇပၢႆးယူႇလီၼႆၶႃႈၼေႃႈ။ တွၼ်ႈတႃႇပၢႆးယူႇလီၵေႃႈ တေမီးၼမ်ႉမၼ်းငႃးလႄႈတင်း ၶေႃႇလႃႇၵျႅၼ်ႇၼႆၶႃႈၼေႃႈ။ ၼမ်ႉမၼ်းငႃး ၶေႃႇလႃႇၵျႅၼ်ႇၼႆႉၵေႃႈ တေလုမ်းလႃးပၼ်ပၢႆးယူႇလီ ၼႂ်းသူၼ်ႇရၢင်ႇၵၢႆးၶွင်ႁဝ်း ၵူႈတီႈၵူႈတၢင်းၼႆၶႃႈၼေႃႈ။ သင်ဝႃႈ ၽႂ်ၶႂ်ႈႁၢင်ႈလီႁၢင်ႈလၢဝ်း ၶႂ်ႈလူတ်းႁုၼ်ႇၼႆၵေႃႈ သမ်ႉမီးထႅင်ႈ ၵူဝ်ႇၵူဝ်ႇလႄႈတင်း ၶေႃႇလႃႇၽိဝ်းၼႆၶႃႈၼေႃႈ။ ၵိၼ်ယဝ်ႉၵေႃႈ တေလူတ်းယွမ်းပၼ်ၶႆမၼ်းၼႆၶႃႈၼေႃႈ။ တေလူတ်းယွမ်းပၼ်ႁုၼ်ႇႁဝ်း ႁုၼ်ႇႁဝ်းၵေႃႈ တေၵသပ်း တေမီးဢႅင်မီးဢႅဝ် သႂ်ႇၶူဝ်းဢၼ်လႂ်ၵေႃႈ တေႁၢင်ႈလီႁၢင်ႈလၢဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ သမ်ႉတေမီးဢၼ်တႃးမၼ်းပႃးထႅင်ႈၼႆၶႃႈၼေႃႈ။ ၼၼ်ႉၵေႃႈပဵၼ် ၶရိမ်းသလၢႆၶႆမၼ်းၼႆ တႃးယဝ်ႉၵေႃႈ ၶႆမၼ်းႁဝ်း မီးတီႈလႂ် ၵေႃႇတီႈလႂ်ၼႆၵေႃႈ ႁဝ်းတႃးပၼ်သေ ၵွၼ်ႇတီႈႁဝ်းၵႂႃႇႁဵတ်းၵၢၼ် ႁဝ်းတႃးႁေၵေႃႈ မၼ်းၵေႃႈတေလလၢႆး ၶႆမၼ်း မၼ်းၵေႃႈတေၸိုမ်းၵႂႃႇ ၵမ်းဢိတ်းၵမ်းဢိတ်းႁေၵေႃႈ တေမီးဢႅင်မီးဢႅဝ် တေမီးႁုၼ်ႇႁၢင်ႈလီမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶူဝ်းၶၢႆၶွင်ၶႃႈယိင်းၼႆႉ မႃးဢႅပ်ႇၶၢႆၶွင်ဢိတ်းၼိုင်ႈ ၼႂ်းၶလိပ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းၸိုဝ်ႈတႄႉၵေႃႈ ၶႃႈယိင်းၵေႃႈၸိုဝ်ႈႁွင်ႉ ၸၢမ်ၶမ်းသႃႇၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈလဵၼ်ႈၵေႃႈၸိုဝ်ႈႁွင်ႉဝႃႈ သႅင်ယိင်းထုင်ႉဢူးပဵမ်ႇၼႆၶႃႈၼေႃႈ။ ပီႈၼွင်ႉၶဝ်တေၵႆႉႁၼ်ၵၼ်ဝႃႈ ၶႃႈယိင်း ၶႃႈ သႅင်ယိင်းထုင်ႉဢူးပဵမ်ႇမႃးယဝ်ႉၶႃႈၼႆ။ ဢၼ်ၼႆႉပဵၼ်ၸိုဝ်ႈလဵၼ်ႈၶွင်ၶႃႈယိင်းဝႃႈ သႅင်ယိင်းထုင်ႉဢူးပဵမ်ႇၼႆ ယွၼ်ႉပိူဝ်ႈဝႃႈယူႇၼႂ်းဝဵင်းမိူင်းၵိုင်လႄႈၵေႃႈ မႃးတင်ႈၸိုဝ်ႈဝႃႈ သႅင်ယိင်းထုင်ႉဢူးပဵမ်ႇၼႆၶႃႈၼေႃႈ။ ဢေႃႈၶႃႈ ယၢမ်းလဵဝ်ၵေႃႈတေမီးၸိုဝ်ႈလၢၼ်ႉမႃးဝႃႈ မွၵ်ႇၸမ်ၶမ်းသႃႇၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတိတ်းတၢမ်းလႄႈ ပၼ်ႁႅင်းၸႂ်ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၵူႈၵေႃႉ ယွၼ်းသူးႁႂ်ႈၵူႈၵေႃႉ ၵၢမ်ႇလီလႄႈ ၵႃႉဢွင်ႇၶႆႇမၼ်း ႁႂ်ႈၶိုၼ်ႈယႂ်ႇမၢၵ်ႈမီးလီပဵၼ် ႁႂ်ႈလႆႈလဵင်ႉဢူႈလဵင်ႉမႄႈ ႁႂ်ႈလႆႈၵိၼ်လိူင်ႇလူႇလိူင်ႇ လႅဝ်ႉၵေႃႈ ႁႂ်ႈပဵၼ်ၽူႈဢွင်ႇမၢၼ် ႁႂ်ႈပဵၼ်ၵူၼ်းသထေးၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။